မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆႉၶႃႈၼေႃႈ။ ႁူပ်ႉထူပ်းၸွမ်းၶႃႈ ၸၢႆးၶမ်းလၢဝ်ၼႆႉၶႃႈ။ တၢင်းမိူင်းထႆးလႄႈ တၢင်းမိူင်းၵမ်ႇပူးၶျႃးၶႃႈၼေႃႈ၊ ၼၼ်ႉၵေႃႈ ႁွင်ႉဝႃႈ မိူင်းၵမ်ႇပူးၶျႃးၼႆႉၶႃႈၼေႃႈ၊ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁၢဝ်ႈႁႅင်းႁႅင်း တႃႇသီႇၸင်ႇဝတ်ႉၼႆႉၶႃႈၼေႃႈ။ ၸင်ႇဝတ်ႉဢူးပူၼ်းရႃႇၸထႃႇၼီႇၼႆႉၶႃႈၼေႃႈ၊ ယဝ်ႉၵေႃႈ ၸင်ႇဝတ်ႉပူႇရီႇရမ်ႇၼႆႉၶႃႈၼေႃႈ၊ ယဝ်ႉၵေႃႈ ၸင်ႇဝတ်ႉ သင်လၢႆလၢႆ ဢမ်ႇႁူႉၶႃႈၼေႃႈ၊ တႃႇသီႇၸင်ႇဝတ်ႉၶႃႈၼေႃႈ။ ၵူၺ်းၵႃႈ မၼ်းတေပဵၼ်ၼႂ်းပိုၼ်ႉတီႈ မႄႈထပ်ႉၽၢၵ်ႈထီႉၼိုင်ႈ လႄႈ ၽၢၵ်ႈထီႉသွင်ၼႆႉၶႃႈၼေႃႈ။ ယဝ်ႉၵေႃႈ မိူဝ်ႈဝႃးၶႃႈၼေႃႈ၊ မိူဝ်ႈဝႃးၼႆႉ သိုၵ်းၵမ်ႇပူးၶျႃးၶဝ် ဢဝ်ၵွင်ႈလူင်ယိုဝ်းမႃးၼႆႉၶႃႈၼေႃႈ၊ ၵွင်ႈလူင်ဢၼ်တီႈၶဝ်ယိုဝ်းၵႃးတႅင်ႇၼၼ်ႉၶႃႈၼႃႇ၊ ယိုဝ်းမႃးသႂ်ႇသိုၵ်းထႆးၼႆႉၶႃႈၼေႃႈ။ ယဝ်ႉၵေႃႈ မၢၵ်ႇၵွင်ႈၼႆႉၵေႃႈ တိူဝ်ႉၸပ်းသိုၵ်းထႆးၼႆႉၶႃႈၼေႃႈ။ ၵူၺ်းၵႃႈ သိုၵ်းထႆးၼႆႉၵေႃႈ သမ်ႉယိုဝ်း သမ်ႉသႂ်ႇဝႆႉ သိူဝ်ႈႁႄႉမၢၵ်ႇၵွင်ႈၼႆႉၶႃႈၼေႃႈ။ သိူဝ်ႈႁႄႉမၢၵ်ႇၵွင်ႈၼႆႉၵေႃႈ ဢမ်ႇၶဝ်ႈထိုင်ၼိူဝ်ႉၼင်ႇၵဝ်ႇၼႆႉၶႃႈၼေႃႈ။ ၵူၺ်းၵႃႈ ပဵၼ်ႁွႆးၸမ်ႉၵႂႃႇၼႆႉၶႃႈၼေႃႈ။ ၵေႃႈမီးတၢင်းမၢတ်ႇၸဵပ်းၼႆႉၶႃႈၼေႃႈ သွင်ၵေႃႉၼႆႉၶႃႈၼေႃႈ။ ယဝ်ႉၵေႃႈ လႆႈပဵၼ်ပၢင်တိုၵ်းၵၼ်ၸူဝ်ႈၵႅပ်ႉသေလႄႈ ယဵၼ်ႁၢႆၵႂႃႇၼႆႉၶႃႈၼေႃႈ မိူဝ်ႈဝႃးၶႃႈၼေႃႈ။ ၽိူဝ်ႇထိုင်မႃးၼႆႉ သိုၵ်းၵမ်ႇပူးၶျႃးၶဝ်ၶႃႈၼေႃႈ ဢဝ်ၵွင်ႈလူင်ၵွင်ႈဢွၼ်ႇယိုဝ်းမႃးၼႆႉၶႃႈၼေႃႈ၊ ယိုဝ်းမႃးၽၢႆႇတၢင်းမိူင်းထႆးၶႃႈၼေႃႈ။ ၽၢႆႇတၢင်းမိူင်းထႆးၵေႃႈ လႆႈၶိုၼ်းတွပ်ႇတူဝ်ႈၶိုၼ်း ႁၢဝ်ႈႁၢဝ်ႈႁႅင်းႁႅင်းၼႆႉၶႃႈၼေႃႈ။ ယဝ်ႉၵေႃႈ ၸွမ်းလႅၼ်လိၼ်တႆးလႄႈ လႅၼ်လိၼ်ထႆးလႄႈ လႅၼ်လိၼ်ၵမ်ႇပူးၶျႃးၼႆႉၵေႃႈ တေ ပီႈၼွင်ႉထႆးၶဝ် ဢဝ်ၵူၼ်းပၢႆႈၽေးၶႃႈၼေႃႈ၊ ပၢႆႈၽေးဝႆႉတႃႇ 30,000 ပၢႆယဝ်ႉၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေလွတ်ႈၽေးၶႃႈၼေႃႈ။ ပီႈၼွင်ႉထႆးၶဝ် ဢၼ်တီႈယူႇတိတ်းၸပ်းလႅၼ်လိၼ်ထႆးၵမ်ႇပူးၶျႃးၼၼ်ႉၶႃႈၼေႃႈ။ ပေႃးၶဝ်ဢဝ်ၵွင်ႈလူင်ယိုဝ်းမႃးၼႆႉ တၢင်းၵႆမၼ်းတေထိုင် 140 ၵီႇလူဝ်ႇ 130 ၵီႇလူဝ်ႇ ၸိူင်ႉၼႆၼႆႉၶႃႈၼေႃႈ။ ၼင်ႇႁိုဝ်ပေႃးတေယၢၼ်ၵႆႁၢင်ႇၵႂႃႇၼၼ်ႉ ၶဝ်ႈမႃးၼႂ်းမိူင်းထႆးၼႂ်းလိုၵ်ႉလိုၵ်ႉၼၼ်ႉၶႃႈၼေႃႈ မွၵ်ႈ 150-60 ၼင်ႇႁိုဝ်ၶိူင်ႈၵွင်ႈလူင်ၶွင်ၵမ်ႇပူးၶျႃးၶဝ် ပေႃးတေဢမ်ႇယိုဝ်းၶဝ်ႈမႃးလႆႈၼႆႉၶႃႈၼေႃႈ။ မႃးထိုင်လႆႈၼၼ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ တၢင်းမိူင်းထႆးၵေႃႈ ဢမ်ႇမီးမၢၵ်ႇဢၼ်ႁႄႉၵင်ႈတၢင်းၵၢင်ႁၢဝ် မိူၼ်ၸိူင်ႉၼင်ႇတၢင်းမိူင်းယူႇၶရဵၼ်းၶဝ်ၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ယဝ်ႉၵေႃႈ ၵူၺ်းၵႃႈ သိုၵ်းထႆးၶဝ်လႆႈဢဝ်ၶိူင်ႈမိၼ် F-16 ၶႃႈၼေႃႈ ၶိုၼ်ႈသၢမ်လမ်းၶႃႈၼေႃႈ။ ယဝ်ႉၵေႃႈ ၶဝ်ႈယိုဝ်းၼႂ်းပိုၼ်ႉတီႈ ၼႂ်းမိူင်းၵမ်ႇပူးၶျႃးၶႃႈၼေႃႈ တီႈဢၼ်တိုၵ်း ၵႅင်ႉၶေႃးသႅၼ်ႇတိူဝ်ႇၶဝ်ယူႇသဝ်းၸိူဝ်းၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တႁၢၼ်သိုၵ်းၵမ်ႇပူးၶျႃးၶဝ်ၼႆႉ ယူႇၼႂ်းတိုၵ်းၸိူဝ်းၼၼ်ႉႁႅဝ်လႄႈ ပွႆႇမၢၵ်ႇမႃး ပွႆႇတရူၼ်းမႃး ၵူႈၸိူဝ်ႉၵူႈမဵဝ်းၼၼ်ႉၶႃႈၼႃႇ။ သိုၵ်းထႆးၵေႃႈ ၶိုၼ်းၶဝ်ႈပိုတ်းယိုဝ်း တီႈႁိူၼ်းတိုၵ်း တီႈၵႅင်ႉၶေႃးသႅၼ်ႇတိူဝ်ႇၶဝ်ယူႇၸိူဝ်းၼႆႉၶႃႈၼႃႇၼေႃႈ။ ယဝ်ႉၵေႃႈ သမ်ႉၵႂႃႇယိုဝ်းတီႈတပ်ႉၵမ်ႇပူးၶျႃးၶဝ်ၸိူဝ်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ တၢင်းထႆးၶဝ်ၵေႃႈ ယိုတ်းလႆႈ ၶဝ်ႈၵႂႃႇၼႂ်းပိုၼ်ႉတီႈၵမ်ႇပူးၶျႃး လၢႆလၢႆၸုတ်ႇ လၢႆလၢႆတီႈမိူၼ်ၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉ ၶဝ်ၵေႃႈဢဝ်တႄႉၶႃႈၼေႃႈ၊ ပီႈၼွင်ႉထႆးၶဝ်ၵေႃႈဢဝ်တႄႉ။ ၵွပ်ႈပိူဝ်ႈဝႃႈ မိူဝ်ႈၵွၼ်ႇၼႆႉၵေႃႈ မိူဝ်ႈပီ 50 ၼၼ်ႉၵေႃႈ ယၢမ်ႈမီးပၢင်တိုၵ်းၵၼ်မႃးပွၵ်ႈၼိုင်ႈၶႃႈၼေႃႈ။ မိူဝ်ႈပၢင်တိုၵ်းၵၼ်ပွၵ်ႈၼၼ်ႉၼႆႉ သိုၵ်းၵမ်ႇပူးၶျႃးၶဝ်ၵေႃႈ လေႃႇတိုၵ်းသိုၵ်းထႆးႁေလႄႈ ၵမ်းၼႆႉ ၸွမ်းၸၢတ်ႈၸိုင်ႈလုမ်ႈၾႃႉၶဝ်ၵေႃႈ မႃးၶဝ်ႈၵႄႈၵၢင်မၼ်းႁေလႄႈ ႁႂ်ႈၵိုတ်းယိုတ်းဝႆႉၵွၼ်ႇၼႆ။ ၵမ်းၼႆႉ ၵမ်ႇပူးၶျႃးၶဝ်ၼႆႉၵေႃႈ ပူၼ်ႉပႅၼ်လႅၼ်လိၼ် တၢင်းမိူင်းထႆးၶဝ်မႃးႁေလႄႈ ပၵ်းသဝ်းယူႇဝႆႉ တေႃႇထိုင်မႃးယၢမ်းမိူဝ်ႈလဵဝ်ၼႆႉ တၢင်းမႄႈတပ်ႉၽၢၵ်ႈထီႉၼိုင်ႈၶဝ်ၵေႃႈ လႆႈသုမ်းၼႃႈလိၼ်ၼၼ်ႉၶႃႈၼႃႇ။ ၵမ်းၼႆႉ ၶဝ်ၵေႃႈတေၶိုၼ်းယိုတ်းဢဝ်ၶိုၼ်းၶႃႈၼေႃႈ။ ၶဝ်တေဢဝ်ၶေႃႈဢၢင်ႈတူဝ်ၼႆႉႁေလႄႈ ဢၼ်ယိုဝ်းတႄႉၵေႃႈ ပဵၼ်သိုၵ်းၵမ်ႇပူးၶျႃးယိုဝ်းဢွၼ်တၢင်းၶႃႈၼေႃႈ။ ၵူၺ်းၼႃႇ ထႆးၶဝ်ၶိုၼ်းတွပ်ႇတူဝ်ႈ ႁၢဝ်ႈႁၢဝ်ႈႁႅင်းႁႅင်းသေလႄႈ ၶိုၼ်းယိုတ်းလႆႈၸွမ်းလႅၼ်လိၼ်ၸိူဝ်းၼႆႉၶႃႈၼေႃႈ။ ပူၼ်ႉၶဝ်ႈၵႂႃႇတၢင်းၼႂ်းမိူင်းၵမ်ႇပူးၶျႃးၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ပၼ်ႁႃပၢင်တိုၵ်း ပီႈၼွင်ႉထႆးလႄႈ တၢင်းၵမ်ႇပူးၶျႃးၶဝ် တိုၵ်းယိုဝ်းၵၼ်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ပႆႇယဝ်ႉပႆႇတူဝ်ႈၶႃႈၼေႃႈ၊ တိုၵ်ႉႁႃသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈယူႇၶႃႈၼေႃႈ။ ပီႈၼွင်ႉထႆးၶဝ်ၵေႃႈ ၼင်ႇႁိုဝ်ပေႃးတေယိုတ်းလႆႈတီႈလိၼ်ၼမ်ၼမ်၊ ၼင်ႇႁိုဝ်ပေႃးတေယႃႉလူႉလႅဝ်လႆႈတပ်ႉသိုၵ်းၵမ်ႇပူးၶျႃးၶဝ်၊ ၼင်ႇႁိုဝ်ၵမ်ႇပူးၶျႃးၶဝ် ပေႃးတေဢမ်ႇမီးဢဵၼ်ႁႅင်း တႃႇတေၶိုၼ်းမႃးတေႃႇသူႈဢဝ်ၶိုၼ်းၼၼ်ႉၼႆ ၶဝ်တေၶတ်းၸႂ် တိုၵ်းယိုဝ်းပႅတ်ႈ တီႈတင်ႈၵွင်ႈလူင်ၶဝ်ႁႃႉ တပ်ႉၶဝ်ႁႃႉ ၼႂ်းၸွမ်းလႅၼ်လိၼ်ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ၵမ်ႇပူးၶျႃးၼႆႉၵေႃႈ မၼ်းလႄႇလၵ်ႉမႃးၵၢင်မၢၵ်ႇၶႃႈၼႃႇ၊ ၵၢင်မၢၵ်ႇၼႂ်းမိူင်းထႆး ယဝ်ႉၵေႃႈ ႁဵတ်းႁႂ်ႈသိုၵ်းထႆးၶဝ် ၵႂႃႇယဵပ်ႇယမ်မၢၵ်ႇႁေလႄႈ ၶႃပုတ်းၶႃႁၵ်းၵႂႃႇၸိူဝ်းၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်။ ယဝ်ႉၵေႃႈ တႁၢၼ်ၵမ်ႇပူးၶျႃးၶဝ်ၼႆႉၵေႃႈ မႃးႁႃလွင်ႈတၢင်းမိူင်းထႆးယူႇတႃႇသေႇၼၼ်ႉၶႃႈၼႃႇ။ ယဝ်ႉၵေႃႈ ပေႃးလၢတ်ႈယဝ်ႉ သမ်ႉဢမ်ႇႁဵတ်းၸွမ်း မၼ်းၵေႃႈၶႂ်ႈမိူၼ်သိုၵ်းမၢၼ်ႈဝႆႉၵေႃႈၶႃႈၼႃႇ၊ တႁၢၼ်ၵမ်ႇပူးၶျႃးၼႆႉၶႃႈၼႃႇ လၢတ်ႈယဝ်ႉဢမ်ႇႁဵတ်းၸွမ်းၼၼ်ႉၶႃႈၼႃႇ။ ဢၼ်ယိုဝ်းၼႆႉ မႃးယိုဝ်းတၢင်းမိူင်းထႆး ဢွၼ်တၢင်းတိၵ်းတိၵ်းၼၼ်ႉၶႃႈၼႃႇ။ ၶဝ်ၵေႃႈၶႂ်ႈလႆႈတီႈလိၼ် ၶႂ်ႈလႆႈၼင်လိၼ်ၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ႁုၼ်းသဵၼ်းၼႆႉၵေႃႈ ပဵၼ်ၼႃႇယူၵ်ႉမႃးၼႆႉ ၶၢဝ်းတၢင်း 30 ပီပၢႆယဝ်ႉၶႃႈၼေႃႈ။ ဢမ်ႇမီးၽႂ် ၶိုၼ်ႈမႃးပုတ်ႈတီႈယူႇမၼ်းလႆႈၶႃႈၼေႃႈ။ ပေႃးဝႃႈတေမႃးပုတ်ႈတီႈယူႇမၼ်း မိူၼ်ၸိူင်ႉၼင်ႇ သူမ်ရၢင်းသီႇၶဝ်ၸိူဝ်းၼႆႉၵေႃႈ မၼ်းၵေႃႈႁႃဢပျတ်ႈတၢင်းၽိတ်းႁေ တေတိၵ်းၺွပ်းတူၵ်းၶွၵ်ႈၼႆၸိူင်ႉၼႆႁေလႄႈ သူမ်ရၢင်းသီႇၵေႃႈလႆႈပၢႆႈၵႂႃႇယူႇမိူင်းၾရင်ႇသဵတ်ႈၼၼ်ႉၶႃႈၼႃႇ။ မၼ်းပဵၼ်ၽၵ်ႉၵၢၼ်မိူင်း ပဵၼ်ၽၵ်ႉၶွမ်ႇမိဝ်ႇၼိတ်ႉ ၽၵ်ႉလဵဝ်မႃးတလွတ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မၼ်းၵေႃႈပိုတ်ႇပၼ်သဵၼ်ႈတၢင်း ၼင်ႇႁိုဝ် ၶႄႇၵႅင်ႉၶေႃးသႅၼ်ႇတိူဝ်ႇ ၸိၼ်းသီထဝ်းၸိူဝ်းၼႆႉၶႃႈၼေႃႈ မႃးပိုတ်ႇပၢင်တေႃႇပၢင်လွင်း မႃးတင်ႈၵႅင်ႉၶေႃးသႅၼ်ႇတိူဝ်ႇ ၼႂ်းမိူင်းၵမ်ႇပူးၶျႃးၼႆႉ တင်းၼမ်တင်းလၢႆ မၼ်းၵေႃႈလႆႈၵိၼ်ငိုၼ်းၶႂၢၼ်ႇၸိူဝ်းၼႆႉႁေလႄႈ မၢၵ်ႈမီးလီပဵၼ်ၶိုၼ်ႈမႃး ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းမၼ်းတႄႉ တုၵ်ႉယၢၵ်ႈတုၵ်ႉၽၢၼ်ယူႇၼၼ်ႉၶႃႈၼႃႇ။ ဢၼ်မၢၵ်ႈမီးလီပဵၼ်ၼႆႉ ပဵၼ်ၵူၼ်းယႂ်ႇၵူၼ်းလူင်ၶဝ်ၵႃႈၼၼ်ႉ ၵူၺ်းၵူၼ်းဝၢၼ်ႈၵူၼ်းမိူင်းတႄႉၵေႃႈ တိုၵ်ႉႁႃလႆႈၶဝ်ႈမႃးႁဵတ်းၵၢၼ်တၢင်းမိူင်းထႆးၶႃႈၼေႃႈ ၵႂႃႇႁဵတ်းၵၢၼ်တၢင်းမိူင်းၵဝ်းလီတႂ်ႈ ၸိူဝ်းၼႆႉၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉ တိုၵ်ႉတုၵ်ႉၶၵိၼ်းၽၢၼ်ၶၢၼ်ၸႂ်ယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်မိူင်းၶွမ်ႇမိဝ်ႇၼိတ်ႉ တၢင်းမိူင်းတႃဝၼ်းတူၵ်းၶဝ်ၵေႃႈ ဢမ်ႇပေႃးၶႂ်ႈၵႃႉၶၢႆ ၵပ်းသိုပ်ႇတိတ်းတေႃႇၼၼ်ႉၶႃႈၼႃႇ။ ယဝ်ႉၵေႃႈ ပၢႆးမၢၵ်ႈမီးၵေႃႈ ဢမ်ႇပေႃးၶႂ်ႈတဵမ်ထူၼ်ႈၼၼ်ႉၶႃႈၼႃႇ။ မၼ်းၵေႃႈၸင်ႇလႆႈပိုတ်ႇပၼ်ၶႄႇၵႅင်ႉၶေႃးသႅၼ်ႇတိူဝ်ႇၼႆႉ ၶဝ်ႈမႃးပိုတ်ႇပၢင်တေႃႇပၢင်လွင်း မႃးလွၵ်ႇလႅၼ်ၵိၼ်ငိုၼ်းၼိူဝ်ဢွၼ်ႇလၢႆးၼၼ်ႉၶႃႈၼႃႇ။ မၼ်းၵေႃႈ ဢမ်ႇပေႃးၶႂ်ႈပိူင်ႈၵၼ်တင်း သူၺ်ႇၵူဝ်ႉၵူဝ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ သူၺ်ႇၵူဝ်ႉၵူဝ်ႇ ၸေႃးၶျိတ်ႉတူႇၶဝ်ၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ။ တင်းႁုၼ်းသဵၼ်းၶဝ် တင်းၼႂ်းလဝ်ႉၵႆႇၶႃႈၼေႃႈ။ မိူင်းတႆးႁဝ်းၶႃႈၵေႃႈ တေမီးလဝ်ႉၵႆႇ ၸုမ်းၵူဝ်းၵၢင်ႉၶဝ် ဝႃႉၶဝ် ၸိူဝ်းၼႆႉၶႃႈၼေႃႈ။ လၢႆလၢႆၸုမ်းၶႃႈ ဢၼ်တီႈပၼ်ၵႅင်ႉၶေႃးသႅၼ်ႇတိူဝ်ႇ မႃးယူႇသဝ်းႁႅဝ်လႄႈ ၵဵပ်းၵိၼ်ၶႂၢၼ်ႇမၼ်းၸွမ်းၼၼ်ႉၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ တၢင်းထႆးၶဝ်ၵေႃႈ ဢဝ်တႄႉၶႃႈၼေႃႈ။ မၢင်ၵၼ်တႄႉ ဢဝ်ၼႆႉၵႂႃႇၼႃႈၼႆႉ တေပဵၼ်ႁိုဝ်မႃးၼႆ ႁဝ်းၶႃႈၵေႃႈ လူဝ်ႇပႂ်ႉတိတ်းတၢမ်းၶၢဝ်ႇၼၼ်ႉၶႃႈၼႃႇ။ မိူဝ်ႈလိူၼ်ပူၼ်ႉၶႃႈၼေႃႈ၊ မိူဝ်ႈလိူၼ်ပူၼ်ႉၼႆႉ မိူဝ်ႈဝၼ်းထီႉ 20 လိူၼ်ပူၼ်ႉၼႆႉ တူဝ်ႇၼႄႇထရမ်ႉ မႃးလူင်းလၢႆးမိုဝ်းၵၼ်တီႈမိူင်းမလေးသျႃးၶႃႈၼေႃႈ၊ မိူင်းၵေႃးလႃးလမ်ႇပူး ဢၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ မိူင်းထႆးလႄႈတင်းမိူင်းၵမ်ႇပူးၶျႃးၼႆႉ တေလႆႈၵိုတ်းတိုၵ်းၵၼ် တေဢမ်ႇလႆႈယိုဝ်းၵၼ်ယဝ်ႉ ဢဝ်ၼႆႉၵႂႃႇၼႆ တူဝ်ႇၼႄႇထရမ်ႉၵေႃႈ မႃးတဵၵ်းတဵင်ၶဝ် ႁႂ်ႈၶဝ်ၵိုတ်းယင်ႉတိုၵ်းၵၼ်ၵႂႃႇၼၼ်ႉၶႃႈၼေႃႈ၊ လူင်းသဵၼ်းသၼ်ယႃးၵၼ်ၵႂႃႇယဝ်ႉ။ ၵူၺ်းၵႃႈ သၼ်ယႃးၶွင်တူဝ်ႇၼႄႇထရမ်ႉ ဢၼ်တေမႃးလူင်းၼၼ်ႉ လူႉလႅဝ်ၵႂႃႇမိူဝ်ႈဝႃးယဝ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ဝၢင်ၸေႈယူႇၼႂ်းၵရၢတ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢၵ်ႇၼမ်ႉမိုၵ်ႉယူႇၼႂ်းဝၢင်ၸေႈၵူၺ်းယဝ်ႉၶႃႈ။ မၼ်းၵေႃႈဢမ်ႇထူးသင်ဢႃႈ ဢၼ်လူင်းလၢႆးမိုဝ်းၵိုတ်းတိုၵ်းၵၼ်ၵေႃႈ လူႉလႅဝ်ၵႂႃႇယဝ်ႉၼၼ်ႉၶႃႈၼေႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းႁၢဝ်ႈႁႅင်း လွင်ႈပၢင်တိုၵ်းၶွင်တီႈၼႂ်းမိူင်းထႆးၶႃႈၼေႃႈ။ ၼႂ်းမိူင်းထႆး ႁဝ်းၶႃႈၵေႃႈတေသိုပ်ႇပႂ်ႉတူၺ်းၵၼ်ၵႂႃႇထႅင်ႈဝႃႈ ပၢင်တိုၵ်းၼႆႉတေပိၼ်ႇပႅင်းလႅၵ်ႈလၢႆႈၵႂႃႇၸိူင်ႉႁိုဝ်ၼႆၶႃႈၼေႃႈ။ ယဝ်ႉၵေႃႈ တၢင်းမိူင်းႁဝ်းၶႃႈၼေႃႈ၊ တၢင်းမိူင်းႁဝ်းၶႃႈၵေႃႈ ၸမ်တေႁဵတ်းပၢင်လိူၵ်ႈတင်ႈမႃးယဝ်ႉၼႆၶႃႈၼေႃႈ၊ ၸမ်တေပဵၼ်ပၢင်လိူၵ်ႈတင်ႈမႃးယဝ်ႉ။ ၼႂ်းသိုၵ်းမၢၼ်ႈၶဝ် ပိုၼ်ၽၢဝ်ႇဝႆႉဝႃႈ ဢၼ်တေဢမ်ႇႁဵတ်းပၢင်လိူၵ်ႈတင်ႈၼႆႉ မီး 212 ဢွင်ႈတီႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီး ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း သုၵ်ႉသၵ်ႉဢူၼ်ၵဝ်းႁေလႄႈ ၵူဝ်တီႉၺွပ်း ၸဝ်ႈၼႃႈတီႈ ဢၼ်ႁဵတ်းပၢင်လိူၵ်ႈတင်ႈၵႂႃႇၼၼ်ႉၶႃႈၼႃႇ။ မီးမိူၼ်ၸိူင်ႉၼင်ႇ တၢင်းပၶူၵ်ႉၵူႇၶႃႈၼေႃႈ၊ ၺွပ်းဢဝ်ၸဝ်ႈၼႃႈတီႈ ၽၢႆႇတႅၼ်းၽွင်းပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ ၵႂႃႇၵေႃႉၼိုင်ႈၼႆၶႃႈ၊ ပဵၼ်ၸုမ်း PDF ၼႆၶႃႈၼေႃႈ။ တေႃႇထိုင်မိူဝ်ႈလဵဝ်ၵေႃႈ ပႆႇပွႆႇတူဝ်မႃးၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ မိူၼ်ၸိူင်ႉၼင်ႇ မိူင်းပွၵ်ႉၶဝ်ၸိူဝ်းၼႆႉၶႃႈၼေႃႈ၊ တင်းမိူင်းဝႃႉ ပၢင်သၢင်း မိူင်းလႃးၸိူဝ်းၼႆႉၶႃႈၼေႃႈ၊ တင်းဝဵင်းလဝ်ႉၵႆႇၶဝ် မိူင်းၵူဝ်းၶဝ်ၸိူဝ်းၼႆႉ လၢႆလၢႆပိုၼ်ႉတီႈၶႃႈ။ ၼႂ်းဝဵင်းမွၵ်ႇမႆႇၵေႃႈ ၸႄႈဝဵင်းမွၵ်ႇမႆႇၼႆႉၵေႃႈ တေမီးတၢင်းဝၢၼ်ႈၵၢၼ်ႇတူႈလူင်ၸိူဝ်းၼႆႉၵေႃႈ ဢမ်ႇလႆႈႁဵတ်းပၢင်လိူၵ်ႈတင်ႈၼႆၶႃႈၼေႃႈ။ ၵူၺ်းၵႃႈ ပၢင်လိူၵ်ႈတင်ႈဢၼ်ၼႆႉၼႆႉ ႁႂ်ႈမၼ်းပူင်ႇသႂ် ႁႂ်ႈမၼ်းမႅၼ်ႈ ၸွမ်းထမ်းတြႃးတႄႉတႄႉ မိူၼ်ၸိူင်ႉၼင်ႇ ၼွၵ်ႈမိူင်းၶဝ်ပိူၼ်ႈႁဵတ်း မိူင်းတီႇမူဝ်ႇၶရေႇသီႇပိူၼ်ႈႁဵတ်းတႄႉၵေႃႈ မၼ်းၵေႃႈတေဢမ်ႇမိူၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းယူႇတႂ်ႈဢႃႇၼႃႇသိုၵ်းမၢၼ်ႈႁေလႄႈ ႁဵတ်းၶိုၼ်ႈမႃး။ ၵွပ်ႈပိူဝ်ႈသင်လႄႈ သိုၵ်းမၢၼ်ႈမိၼ်းဢွင်ႇလၢႆႇၼႆႉ သမ်ႉၶႂ်ႈလိူၵ်ႈတင်ႈလႃႇၼႆ ၵွပ်ႈပိူဝ်ႈဝႃႈ မၼ်းယိုတ်းဢႃႇၼႃႇၸိုင်ႈမိူင်းမႃး ၶၢဝ်းတၢင်း 4-5 ပီယဝ်ႉၶႃႈၼေႃႈ။ မၼ်းၵေႃႈထုၵ်ႇတၢင်းၼွၵ်ႈမိူင်း သေႇၼေႇ ၵၢဝ်ႇၼႄႁေလႄႈ ၵမ်းၼႆႉ ဢၼ်ၸုမ်းလွၼ်ႇၵျွင်းၶဝ်ၵေႃႈ ဢွၼ်ၵၼ်ၶဝ်ႈထိူၼ်ႇ ယိပ်းၵွင်ႈၵၢင်ႇလၢၵ်ႈၼၢၵ်ႈႁေ တေႃႇသူႈမၼ်း ယဝ်ႉၵေႃႈ ႁဵတ်းႁႂ်ႈ ၵူၼ်းမၼ်းၵေႃႈ လူႉသုမ်းတၢႆၼမ် ယဝ်ႉၵေႃႈ ဢမ်ႇၵႃး သုမ်းၵွင်ႈၵၢင်ႇလၢၵ်ႈၼၢၵ်ႈ ယဝ်ႉၵေႃႈ လွင်ႈပၢႆးမၢၵ်ႈမီးၵေႃႈ တူၵ်းၼၼ်ႉၶႃႈၼေႃႈ။ ပေႃးႁဵတ်းပၢင်တိုၵ်းမႃးၼႆၵေႃႈ လွင်ႈတၢင်းၵႃႉတၢင်းၶၢႆၵေႃႈ ဢမ်ႇပေႃးၶႂ်ႈၶၢႆလႆႈလီၼႆလႄႈ ႁဵတ်းႁႂ်ႈပၢႆးမၢၵ်ႈမီးၵေႃႈတူၵ်း မၼ်းၵေႃႈႁႃလွၵ်းလၢႆးတႃႇတေၶိုၼ်းလူင်းၼၼ်ႉၶႃႈၼေႃႈ။ မၼ်းပိုတ်ႇပၢင်တိုၵ်းယဝ်ႉ ၼင်ႇႁိုဝ်ပၢင်တိုၵ်းပေႃးတေယဵၼ် မၼ်းၵေႃႈႁႃလွၵ်းလၢႆးမၼ်း ၼင်ႇႁိုဝ်ၼွၵ်ႈမိူင်းပေႃးတေႁၼ်လီမၼ်းၼၼ်ႉၶႃႈၼႃႇ။ မိၼ်းဢွင်ႇလၢႆႇတႄႉ ႁဵတ်းပၢင်လိူၵ်ႈတင်ႈ ၵူၺ်းၵႃႈ ပၢင်လိူၵ်ႈတင်ႈ ၼႆႉ ႁႂ်ႈမၼ်းၽဵင်ႇပဵင်းၸွမ်းၼင်ႇ ပဵၼ်ထမ်းပဵၼ်တြႃးၼၼ်ႉတႄႉၵေႃႈ တေဢမ်ႇပဵၼ်ၼင်ႇၵဝ်ႇ။ ဢမ်ႇပဵၼ်သေတႃႉၼႆၵေႃႈ ဢမ်ႇပဵၼ်သင်ၶႃႈ ႁဝ်းၶႃႈလူဝ်ႇလႆႈမေႃ ယူႇသဝ်းၸွမ်းငဝ်းလၢႆးမၼ်းၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၽၢႆးႁိူဝ်းၶၢမ်ႈၼမ်ႉ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ တေၵႂႃႇၺႃးၼမ်ႉၼိမ်မူတ်းတႃႇသေႇၶႃႈၼေႃႈ။ မၢင်ပွၵ်ႈၵေႃႈ ၺႃးၼမ်ႉၸႅဝ်ႈ၊ မၢင်ပွၵ်ႈၵေႃႈ ၺႃးၼမ်ႉၼိမ်၊ မၢင်ပွၵ်ႈၵေႃႈ ၺႃးၼမ်ႉထူဝ်း ၼမ်ႉထူင်ႁႅင်းၼၼ်ႉၶႃႈၼႃႇၼေႃႈ။ ပေႃးႁဝ်းၶႃႈဢမ်ႇမေႃၽၢႆး ဢမ်ႇမေႃၵႂႃႇၸွမ်းငဝ်းလၢႆးမၼ်းၵေႃႈ တေၸၢင်ႈႁဵတ်းႁႂ်ႈႁဝ်းၶႃႈပိၼ်ႈ ႁႂ်ႈႁဝ်းၶႃႈၶႂၢမ်ႈၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ ပႃႇတီႇတႆးႁဝ်းၶႃႈ မိူဝ်ႈၵူႈပွၵ်ႈတႄႉ မီးယူႇသၢမ်ပႃႇတီႇၶႃႈၼေႃႈ။ တေမီးပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇၵွင်ၸႂ်ၼႆၶႃႈၼေႃႈ။ ပႃႇတီႇၵွင်ၸႂ်ၼႆႉ ႁဵတ်းႁိုဝ်လႄႈ မၼ်းပေႃးပဵၼ်မႃးၼႆၵေႃႈ ပိူဝ်ႈဝႃႈ ပႃႇတီႇႁူဝ်သိူဝ်လႄႈ သိူဝ်ၽိူၵ်ႇၼႆႉ ဢမ်ႇႁူမ်ႈပဵၼ်ဢၼ်လဵဝ်ၵၼ်လႆႈလႄႈ မၼ်းၵေႃႈတင်ႈၶိုၼ်ႈမႃးထႅင်ႈပႃႇတီႇၼိုင်ႈၼၼ်ႉၶႃႈၼႃႇၼေႃႈ၊ ပဵၼ်သၢမ်ပႃႇတီႇၵႂႃႇ။ မိူဝ်ႈၸဝ်ႉၼႆႉ ၼႂ်းမိူင်းတႆးႁဝ်းၶႃႈၼႆႉ မီးပႃႇတီႇႁူဝ်သိူဝ်ဢၼ်လဵဝ်ၶႃႈၼေႃႈ။ ပိူဝ်ႈဝႃႈ မၢၼ်ႈႁဝ်းတီႉၺွပ်း ၶုၼ်ထုၼ်းဢူး လုင်းၶုၼ်ထုၼ်းဢူး ၶဝ်ႈၶွၵ်ႈၵႂႃႇယဝ်ႉၼႆ ၵမ်းၼႆႉ ၽိူဝ်ႇမႃးႁဵတ်းပၢင်လိူၵ်ႈတင်ႈၼႆႉ လုင်းၸၢႆးဢၢႆႈပဝ်ႇ ႁမ်ႉၶိုၼ်းတင်ႈၶိုၼ်ႈမႃး ပႃႇတီႇသိူဝ်ၽိူၵ်ႇၼၼ်ႉၶႃႈၼႃႇၼေႃႈ၊ ပႃႇတီႇႁူဝ်သိူဝ်ၼႆႉ တူၵ်းၶွၵ်ႈဝႆႉၶႃႈၼေႃႈ။ ၽိူဝ်ႇဝႃႈႁဵတ်းပၢင်လိူၵ်ႈတင်ႈမႃး ပႃႇတီႇသိူဝ်ၽိူၵ်ႇ ပီ 2015 ၶႃႈၼေႃႈ။ ၵမ်းၼႆႉ ပီ 2010 ၶႃႈယူႇၼေႃႈ၊ ၸႂ်ႈဝႃႈ 2010 ႁဵတ်းပၢင်လိူၵ်ႈတင်ႈၶိုၼ်ႈမႃး ပႃႇတီႇသိူဝ်ၽိူၵ်ႇပေႉၶႃႈၼေႃႈ ၼႂ်းမိူင်းတႆးၼႆႉ။ ၽိူဝ်ႇထိုင် ၸမ်တေထိုင်ပီ 2015 လိူၵ်ႈတင်ႈထႅင်ႈၵမ်းၼႆႉ သိုၵ်းမၢၼ်ႈၶဝ်သမ်ႉပွႆႇ ဢွင်ႇသၢၼ်းသူႉၵျီႇၶဝ်ဢွၵ်ႇမႃး ပွႆႇၶုၼ်ထုၼ်းဢူးၶဝ်ဢွၵ်ႇမႃးႁေလႄႈ ၶုၼ်ထုၼ်းဢူးၵေႃႈၶိုၼ်ႈမႃး ယိပ်းဢဝ်ပႃႇတီႇၵဝ်ႇ ပႃႇတီႇႁူဝ်သိူဝ်ၶႃႈၼေႃႈ လူင်းလိူၵ်ႈတင်ႈ။ ယဝ်ႉၵေႃႈ လုင်းၸၢႆးဢၢႆႈပဝ်ႇၵေႃႈ သမ်ႉယိပ်းဢဝ်ပႃႇတီႇသိူဝ်ၽိူၵ်ႇႁေလိူၵ်ႈတင်ႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းတႆး သုၵ်ႉသၵ်ႉၸႂ် ၵႂၢင်ၸႂ်ၵႂႃႇ လွင်ႈပႃႇတီႇတႆးႁဝ်း မီးသွင်ပႃႇတီႇၼၼ်ႉၶႃႈၼႃႇၼေႃႈ။ မႃးၼႂ်းမိူင်းတႆးႁဝ်း မၢင်ပိုၼ်ႉတီႈၵေႃႈ သုမ်းပၼ်ပိူၼ်ႈၵႂႃႇ ယွၼ်ႉပိူဝ်ႈဝႃႈ ပႃႇတီႇတႆးႁဝ်းၶႃႈ မီးသွင်ဢၼ်ၶႃႈၼေႃႈ။ မိူၼ်ၸိူင်ႉၼင်ႇ ဝဵင်းၼမ်ႉၶမ်းၶႃႈၼေႃႈ ပဵၼ်ဝဵင်းၵိူတ်ႇၶွင် လုင်းၸၢႆးဢၢႆႈပဝ်ႇၶႃႈၼေႃႈ ဢၼ်ပဵၼ်ငဝ်ႈ ပဵၼ်ဢုၵ်ႉၵထၶွင်ပႃႇတီႇသိူဝ်ၽိူၵ်ႇၼႆႉၶႃႈၼေႃႈ။ လုင်းၸၢႆးဢၢႆႈပဝ်ႇၵေႃႈ ဢမ်ႇပေႉပလွင်ၶႃႈၼေႃႈ။ ယဝ်ႉၵေႃႈ ၸဝ်ႈၶုၼ်ထုၼ်းဢူးၵေႃႈ ဢမ်ႇပေႉပလွင်ၶႃႈၼေႃႈ။ ပႃႇတီႇပလွင်ပေႉၵႂႃႇၶႃႈ ဝဵင်းၼမ်ႉၶမ်းၼႆႉၶႃႈၼႃႇ မိူဝ်ႈပီ 2015 ၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၶႃႈ မီးသွင်ပႃႇတီႇ ၵၢတ်ႇသႂ်ႇပၼ်ပႃႇတီႇသိူဝ်ၽိူၵ်ႇႁေဢိတ်းၼိုင်ႈ သႂ်ႇပၼ်ပႃႇတီႇႁူဝ်သိူဝ်ဢိတ်းၼိုင်ႈၼႆ။ ပလွင်ၶဝ်တႄႉ ပိူၼ်ႈမီးပႃႇတီႇလဵဝ် ပိူၼ်ႈထုမ်ႈထေးသႂ်ႇပၼ်ပလွင်ၶဝ်ၼႆၵေႃႈ ပႃႇတီႇပိူၼ်ႈလႆႈပေႉၵႂႃႇၼႆၶႃႈၼေႃႈ။ ပီၼႆႉၼႆၵေႃႈ ပႃႇတီႇသိူဝ်ၽိူၵ်ႇၶဝ်လူင်းလိူၵ်ႈတင်ႈၼႆၵေႃႈ လီယူႇၶႃႈၼေႃႈ လီယူႇ။ ႁဝ်းၶႃႈၵေႃႈ ႁၼ်လီၸွမ်းၶႃႈၼေႃႈ။ ႁဝ်းၶႃႈၵေႃႈ လူဝ်ႇလႆႈမေႃၵႂႃႇၸွမ်းငဝ်းလၢႆးမၼ်းၶႃႈၼႃႇ။ ငဝ်းလၢႆးမၼ်းပၼ်မႃးၸိူင်ႉႁိုဝ် ႁဝ်းၶႃႈၵေႃႈ လဵၼ်ႈၸွမ်းၸိူင်ႉၼၼ်။ ပေႃးဝႃႈႁဝ်းၶႃႈဢမ်ႇၶဝ်ႈလဵၼ်ႈၸွမ်းႁေဢိတ်းၼႆ ငဝ်းလၢႆးမၼ်းပၼ်မႃးၸိူင်ႉၼႆၵေႃႈ မၢင်ပွၵ်ႈမၢင်လႂ်မႃးၼႆ သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းၶႃႈလူဝ်ႇလႆႈတုၵ်းယွၼ်း လူဝ်ႇလႆႈႁဵတ်း လူဝ်ႇလႆႈသၢင်ႈၸိူင်ႉၼႆၵေႃႈ တေဢဝ်လွတ်ႈၵၢတ်ႈႁၢမ်းၵႂႃႇၼၼ်ႉၶႃႈၼႃႇၼေႃႈ။ ဝႃႈၸိူင်ႉၼင်ႇၼႂ်းမိူင်းတႆးႁဝ်း ပေႃးပႃႇတီႇတႆးႁဝ်းဢမ်ႇတုၵ်းယွၼ်းၼႆ တႃႇတေပႃႇတီႇပိူၼ်ႈတၢင်ႇၸိူဝ်းတေမႃးသႂ်ႇၸႂ်တုၵ်းယွၼ်းပၼ်ႁဝ်းၼႆ တေဢမ်ႇၸၢင်ႈပဵၼ်မႃးလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မိူင်းတႆးႁဝ်း ပႃႇတီႇပီႈၼွင်ႉမၢၼ်ႈၶဝ်မႃးပေႉၵႂႃႇၶႃႈၼေႃႈ။ တႃႇတေဝႃႈပိူၼ်ႈတေမႃးႁဵတ်းၶူဝ်ႁဵတ်းတၢင်းႁဵတ်းၾႆးၾႃႉပၼ်ႁဝ်းၼႂ်းဝၢၼ်ႈတႆး ဝၢၼ်ႈၵမ်ႈၼမ်ၼမ် မၼ်းပဵၼ်ဝၢၼ်ႈတႆးၶႃႈၼႃႇ။ ယဝ်ႉၵေႃႈသမ်ႉ ဢမ်ႇၸႂ်ႈဝၢၼ်ႈပိူၼ်ႈ ဢမ်ႇၸႂ်ႈမိူင်းပိူၼ်ႈ တႃႇတေပိူၼ်ႈတေမႃးတၢင်တူဝ်ႁဝ်းႁေလႄႈ ယွၼ်းပၼ်ႁဝ်းၼၼ်ႉ ၶႃႈဝူၼ်ႉဝႃႈမၼ်းၵေႃႈ ပိူဝ်ႇသဵၼ်ႇမၼ်းတေဢေႇတႄႉတႄႉၶႃႈၼေႃႈ။ ပေႃးဝႃႈပဵၼ်တႆးႁဝ်းၼင်ႇၵၼ်ၼႆ တႄႉဝၢၼ်ႈတႆးႁဝ်း တူၵ်းတႅမ်ႇတူၵ်းၽၢၼ်တူၵ်းယေႃးၵႃႈႁိုဝ် သဵၼ်ႈတၢင်းသၢႆတၢင်းမၼ်းၶၢတ်ႇၵႃႈႁိုဝ် ႁဝ်းၶႃႈၵေႃႈႁူႉၵၼ်ႁၼ်ၵၼ်ယူႇ။ ယဝ်ႉၵေႃႈ ပႃႇတီႇတႆးႁဝ်းၶႃႈၼႆႉၵေႃႈ တေတၢင်တူဝ်ၵူၼ်းမိူင်းတႆးႁဝ်းၶႃႈသေ တုၵ်းယွၼ်းၼႂ်းသၽႃးၶွင်မၢၼ်ႈၼၼ်ႉၶႃႈၼႃႇ ၼႂ်းလုတ်ႉတေႃႇၶွင်မၢၼ်ႈၼၼ်ႉၶႃႈၼႃႇ။ ၼႂ်းလုတ်ႉတေႃႇမၢၼ်ႈၼႆႉၵေႃႈ မၼ်းၵေႃႈဢမ်ႇၽဵင်ႇပဵင်းပဵၼ်ထမ်းတြႃးၵဝ်ႇၶႃႈၼႃႇ။ မိူၼ်ၸိူင်ႉၼင်ႇ သိုၵ်းမၢၼ်ႈၶဝ်ၵေႃႈ ပေႃးဢဝ်တီႈယူႇဝႆႉတႃႇ 25% ဢဝ်ၶႃႈၼႃႇ။ ပေႃးဝႃႈမၼ်းၵႂႃႇသၢၼ်ၶတ်းသိုၵ်းမၢၼ်ႈၼႆ လႆႈပေႃးၶဝ် 25 ၵေႃႉၼၼ်ႉ 25 တီႈၼင်ႈၼၼ်ႉ ယုၵ်ႉမိုဝ်းသၢၼ်ၶတ်းဝႃႈၼႆၸိုင် မၼ်းၵေႃႈဢမ်ႇၸၢင်ႈပဵၼ်မႃးလႆႈၶႃႈၼေႃႈ။ ၵူၺ်းၵႃႈဝႃႈ ၵၢၼ်လဵၵ်ႉလဵၵ်ႉလွၵ်ႉလွၵ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ႁဵတ်းၶူဝ်ႁဵတ်းတၢင်းႁႃႉ ႁဵတ်းၾႆးၾႃႉႁႃႉ ၸိူင်ႉၼၼ်ၸိူင်ႉၼႆၼႆ တႄႉၵေႃႈ မၢၼ်ႈၶဝ်ၵေႃႈ တေဢမ်ႇသၢၼ်ၶတ်းၼင်ႇၵဝ်ႇၶႃႈၼေႃႈ။ ပေႃးဝႃႈ တၢင်းၶူဝ်တၢင်းၵႃးလီ ၾႆးၾႃႉလီၼႆ ၵႂႃႇငၢႆႈမႃးလူမ်ၼႆၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်းၶႃႈ လႆႈၵႂႃႇငၢႆႈသဝ်းလူမ်လီၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ ဢၼ်တီႈသိုၵ်းမၢၼ်ႈၶဝ်တေသၢၼ်ၶတ်းၼႆၵေႃႈ တေ မိူၼ်ၸိူင်ႉၼင်ႇဝႃႈ ႁဝ်းတေၶႂ်ႈပိၼ်ႇပႅင်းလႅၵ်ႈလၢႆႈ ပၵ်းပိူင်လၵ်းမိူင်း 2008 ၼႆႉ ႁႂ်ႈမၼ်းၽဵင်ႇပဵင်းပဵၼ်ထမ်း ႁႂ်ႈမၼ်းမိူၼ်ၸိူင်ႉၼင်ႇမိူင်းတီႇမူဝ်ႇၶရေႇသီႇ ဢၼ်ၼွၵ်ႈမိူင်းၶဝ်ပိူၼ်ႈႁဵတ်းၼႆၼႆႉ ပေႃးမိူၼ်ၸိူင်ႉၼင်ႇၸုမ်းပႃႇတီႇ ၸုမ်းလႂ်သဵင်ႈဝႃႈ တေၶႂ်ႈမူၼ်ႉမႄးၼႆ ၶႃႈဝူၼ်ႉဝႃႈ ပေႃးဝႃႈမၼ်းတေတုမ်ႉတိူဝ်ႉ တၢင်းၽၢႆႇသိုၵ်းမၢၼ်ႈၶဝ်ယူႇၼႆတႄႉ 25 ၵေႃႉ 25 တီႈၼင်ႈၼႂ်းလုတ်ႉတေႃႇၶွင်မၢၼ်ႈၼၼ်ႉတႄႉ တိုၼ်းသၢၼ်ၶတ်းၼႄႈၼွၼ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ၼႂ်းမိူင်းတႆးႁဝ်း ၶႂ်ႈႁဵတ်းသဵၼ်ႈတၢင်းသၢႆတၢင်းၼႆႉ ၶႂ်ႈတေႃႇၾႆးၾႃႉပၼ်ၵူၼ်းဝၢၼ်ႈၵူၼ်းမိူင်းၼႆႉ ၼႆၸိူင်ႉၼႆတႄႉ ၶႃႈဝူၼ်ႉဝႃႈ သိုၵ်းမၢၼ်ႈၶဝ်ၵေႃႈ တေဢမ်ႇသၢၼ်ၶတ်းၼင်ႇၵဝ်ႇၼၼ်ႉၶႃႈၼႃႇ။ ပေႃးဝႃႈသဵၼ်ႈတၢင်းသၢႆတၢင်းၼႂ်းမိူင်းတႆးႁဝ်းၶႃႈလီၼႆၵေႃႈ ႁဝ်းၶႃႈၸူမ်းၸွမ်းပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၸိူဝ်းဢၼ်ပိူၼ်ႈလႆႈၵႃႉလႆႈၶၢႆတၢင်ႇၵုၼ်ႇ ၵႂႃႇဝၢၼ်ႈတႂ်ႈမိူင်းၼိူဝ် ၵႂႃႇၵႃႉဝၢၼ်ႈတႂ်ႈမိူင်းၼိူဝ်ၼၼ်ႉၶႃႈၼႃႇၼေႃႈ။ ႁဝ်းၶႃႈၵေႃႈၸူမ်းၸွမ်း ပေႃႈမႄႈၵူၼ်းမိူင်း ဢၼ်တီႈပိူၼ်ႈႁဵတ်းသူၼ်ႁဵတ်းႁႆႈႁဵတ်းၼႃး ပိူၼ်ႈၵေႃႈတေလႆႈၶၢႆမၢၵ်ႇၶဝ်ႈတဝ်ႈၼမ်ႉပိူၼ်ႈ တေလႆႈၶၢႆၶဝ်ႈၶႄႇၶဝ်ႈၵၢပ်ႇပိူၼ်ႈ ယဝ်ႉၵေႃႈတေမီး ၵုမ်ႇပၼီႇ ပေႃႇရိသတ်းၶဝ် ပိူၼ်ႈတေမိူဝ်းႁပ်ႉသိုဝ်ႉ တၢင်းၵႃးၵေႃႈပွင်ႇလီလႅၼ်ႈလီ ပေႃးၼႆၸိုင် ၵူၼ်းႁဝ်းၵႂႃႇမႃးႁႃၵၼ်ငၢႆႈၼၼ်ႉၶႃႈၼႃႇ။ ၶႃႈတေလႆႈႁၼ်ပီႈၼွင်ႉၵူၼ်းမိူင်းတႆးႁဝ်းၶဝ် ၵမ်ႈၼမ်ၼမ်ၼႆႉ တေၵႆႉသႄႉၼႄးပႃႇတီႇတႆးႁဝ်းၶႃႈၼေႃႈ။ ဢမ်ႇဝႃႈပႃႇတီႇႁူဝ်သိူဝ် ဢမ်ႇဝႃႈပႃႇတီႇသိူဝ်ၽိူၵ်ႇ ဢမ်ႇဝႃႈပႃႇတီႇၵွင်ၸႆးၶႃႈၼေႃႈ။ ၵႆႉသႄႉၼႄးႁင်းပႃႇတီႇတႆးႁဝ်းၶႃႈဝႃႈ ပႃႇတီႇၼႆႉတီႈပႃႇၵူၺ်းဢေႃႈၼႃႇ။ ပေႃးမိူဝ်ႈလူဝ်ႇသဵင်ၵၢင်ၸႂ်တႄႉ ဢလူဝ်း ဝႄႈၵျႃႉၼႃႇ လူဝ်ႇလႆႈႁဵတ်းပၼ်ၵူၼ်းမိူင်းတႆး ၸိူင်ႉၼၼ်ၸိူင်ႉၼႆဝႃႈ။ ပေႃးဝႃႈသိုၵ်းမၢၼ်ႈၶဝ်မႃးပေႉၵိၼ်ၵူၼ်းမိူင်းတႆး သင်သင်ၸိူင်ႉၼႆတႄႉ ဢမ်ႇႁၼ်ၽႂ်ဢွၵ်ႇမႃးသၢၼ်ၶတ်းႁႂ်ႈၵေႃႉ။ ၵွပ်ႈပိူဝ်ႈဝႃႈ ပႃႇတီႇၵၢၼ်မိူင်းဢၼ်ဝႃႈၼႆႉ မၼ်းမီးၵွင်ႈၶႃႈၼႃႇ။ ၶႃႈတႄႉ ၶႃႈပွင်ႇၸႂ်ၼိူဝ်ၵူၼ်းႁဵတ်းၵၢၼ်မိူင်းၶဝ် ၵူၼ်းႁဵတ်းၵၢၼ်ပႃႇတီႇၶဝ်ၶႃႈၼေႃႈ။ ပႃႇတီႇၵၢၼ်မိူင်းၼႆႉ မၼ်းမီးၵွင်ႈႁႂ်ႈၵေႃႉၶႃႈ။ ဢမ်ႇဝႃႈပႃႇတီႇဢွင်ႇသၢၼ်းသူႉၵျီႇၶႃႈၼေႃႈ။ ၼႂ်းမိူင်းမၢၼ်ႈပတ်းပိုၼ်ႉၼႆႉ ပႃႇတီႇဢၼ်ယႂ်ႇလိူဝ်သေပိူၼ်ႈၼႆႉ ဢွင်ႇသၢၼ်းသူႉၵျီႇၼႆႉ ပဵၼ်ထီႉၼိုင်ႈယဝ်ႉၶႃႈ။ ယဝ်ႉၵေႃႈ လွင်းလူင်းမႃး မၢႆသွင်ၵေႃႈ တေပဵၼ်ပႃႇတီႇသၢင်ႇသီႈၶႃႈၼေႃႈ။ ပႃႇတီႇၵျၢၼ်ႉၶၢႆႇယေးၼႆႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ ၶၼၢတ်ႈပႃႇတီႇဢွင်ႇသၢၼ်းသူႉၵျီႇၼႆႉ သမ်ႉပေႉမၢၼ်ႈၶႃႈၼႃႇ။ ပႃႇတီႇၼႆႉ မၼ်းပေႉပၢႆၵွင်ႈဢႃႇ ၵေႇတရီး ၵေႇၾူဝ်းၼႆႉ မၼ်းႁၢဝ်ၼႃႇၶႃႈၼႃႇ။ ႁႂ်ႈပႃႇတီႇတႆးႁဝ်းၶႃႈၼႆႉ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇၶဝ်ၼႆႉ ၵႂႃႇဢဝ်ၼႃႈဢူၵ်းႁဵတ်းတမ်ႇတိူင်း ၵႂႃႇႁႄႉသိုၵ်းမၢၼ်ႈဝႃႈ ယႃႇပေယိုဝ်းတၢင်းၼၼ်ႉ ယႃႇပေႁဵတ်းတၢင်းၼႆႉၼႆ ၶႃႈဝူၼ်ႉဝႃႈ မၼ်းပဵၼ်ၵႂၢမ်းလႆႈၶႃႈၼေႃႈ။ ပႃႇတီႇဢၼ်ဝႃႈၼႆႉ မၼ်းတၢင်တူဝ်ပေႃႈမႄႈၵူၼ်းမိူင်းႁေလႄႈ ၵႂႃႇငူပ်ႉငီႉၵၼ် ဢုပ်ႇဢူဝ်းၵၼ်ၼႂ်းသၽႃး လူဝ်ႇလႆႈတူၵ်းလူင်းလႆႈၸႂ်ၵၼ်ၼၼ်ႉၶႃႈၼႃႇ။ ယဝ်ႉၵေႃႈ ဢၼ်တီႈၵူၺ်းၵႃႈ မိူင်းမၢၼ်ႈၼႆႉ ၶဝ်သမ်ႉဢဝ်သိုၵ်းပဵၼ်ယႂ်ႇ ဢဝ်သိုၵ်းမႃးဢုပ်ႉမိူင်းၼၼ်ႉၶႃႈၼႃႇ။ ပႃႇတီႇၼႆႉ လႆႈဝႃႈယူႇၽၢႆႇတႂ်ႈသိုၵ်းမၢၼ်ႈၶႃႈၼေႃႈ။ ယဝ်ႉၵေႃႈ ပေႃးပဵၼ်ၼွၵ်ႈမိူင်းၼႆႉ မိူင်းတီႇမူဝ်ႇၶရေႇသီႇၼႆႉ သိုၵ်းၼႆႉယူႇၽၢႆႇတႂ်ႈပႃႇတီႇၶႃႈၼႃႇ ပႃႇတီႇၵၢၼ်မိူင်း။ မိူၼ်ၸိူင်ႉၼင်ႇတၢင်းမိူင်းထႆးၶဝ်ၸိူဝ်းၼႆႉၶႃႈၼေႃႈ ပိူၼ်ႈပဵၼ်မိူင်းတီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇၸႅတ်ႈၸၢင်ႇၶႃႈၼေႃႈ။ ပိူၼ်ႈၵမ်ႈၼမ်ၼမ် ပိူၼ်ႈတေဢဝ်ပႃႇတီႇၵၢၼ်မိူင်းဝႃႈ ယူႇတီႈပႃႇတီႇၵၢၼ်မိူင်းတႅပ်းတတ်းႁေၵေႃႈ ႁဵတ်းသၢင်ႈၵႂႃႇၼၼ်ႉၶႃႈၼႃႇ။ ၵူၺ်းၵႃႈ မၢၼ်ႈၶဝ်ၼႆႉ သမ်ႉဢဝ်လၢႆးတိုဝ်ႉလၢႆးတၼ် လၢႆးႁုၵ်းလၢႆးႁၢႆႉႁေလႄႈ ၸီႉသင်ႇႁႂ်ႈပႃႇတီႇၵၢၼ်မိူင်းႁဵတ်းၼၼ်ႉၼႃႇ ႁဵတ်းၼႆ ၸိူင်ႉၼၼ်ၸိူင်ႉၼႆၼႆႉ မၼ်းမီးၽႂ်ႁတ်းမႃး ဢွၵ်ႇမႃးသၢၼ်ၶတ်း ပၢႆၵွင်ႈမၢၼ်ႈၶႃႈလူးၼႃႇ။ ပေႃးပဵၼ်ၵမ်းတႄႉတႄႉမႃး မိူၼ်ၸိူင်ႉၼင်ႇ မၢၼ်ႈၶဝ်တိုၵ်းယိုဝ်းၵၼ်ယူႇ တၢင်းၵျွၵ်ႉမႄး တေႃႉသၢင်ႇ မိူင်းၵုင်းၶႃႈၼေႃႈ တၢင်းမိူင်းၵုတ်ႈ မိူင်းမိတ်ႈၸိူဝ်းၼႆႉ ႁႂ်ႈၸုမ်းပႃႇတီႇၵၢၼ်မိူင်း ဢွၵ်ႇၵႂႃႇႁႄႉႁၢမ်ႈဝႃႈ ယႃႇပေတိုၵ်းၵၼ် ယႃႇပေယိုဝ်းၵၼ် ယႃႇပေပေႉၵိၼ်ၵူၼ်းမိူင်းၼႆ မၢၼ်ႈၼႆႉ မၼ်းတိုၼ်းထွမ်ႇၶႃႈလူး။ ၽႂ်ဢွၵ်ႇၵႂႃႇႁႄႉႁၢမ်ႈၵေႃႈ ၺႃးၵိၼ်ပႃးမၼ်းၶႃႈၼေႃႈ။ တွၼ်ႈၼင်ႇဝႃႉ UWSA ဢဵၼ်ႁႅင်းမၼ်းၼမ်တႄႉၼမ်ဝႃႈ ၼႂ်းမိူင်းႁူမ်ႈတုမ်ၼႆႉ မၼ်းယင်းၵူဝ်မၢၼ်ႈယူႇၶႃႈၼႃႇ။ မိူဝ်ႈပီၵၢႆၼႆႉ မၼ်းတင်းဢဝ်ငိုၼ်းၼႆႉ ၵႂႃႇလူႇပၼ်မၢၼ်ႈၼၼ်ႉၶႃႈၼႃႇ။ ဢူးၺီႇလၢၼ်းဢၼ်ၼၼ်ႉၼႃႇ တၢင်တူဝ်ၵူၼ်းသိုၵ်းဝႃႉၶဝ် သႂ်ႇၶူဝ်းဝႃႉသီလႅင်ၼၼ်ႉၶႃႈၼႃႇ။ ဢဝ်ငိုၼ်းၼႆႉ ၵႂႃႇဢၢၼ်ႇႁူဝ်ႁဵင်သႅၼ် ႁူဝ်မိုၼ်ႇသႅၼ်မၼ်းၼႆႉ လူႇပၼ်မၢၼ်ႈၼႆၶႃႈၼႃႇ။ ႁဵတ်းသင်လႄႈ မၼ်းလူႇပၼ်မၢၼ်ႈလႃႇ ဢဝ်ငိုၼ်းၵႂႃႇမွပ်ႈပၼ်မၢၼ်ႈၼႃႇ။ မၼ်းဝႃႈ မၼ်းၸွႆႈထႅမ်မၢၼ်ႈ ႁဵတ်းသင်ၶႃႈၵေႃႈၼႃႇ ၶႃႈပေႃးလိုမ်းပီၵၢႆၼႆၶႃႈၼႃႇ။ ဝႃႈၸွႆႈထႅမ်တင်းမၢၼ်ႈၶဝ်ၼႆႉ တီႈတႄႉမၼ်းၼႆႉ မၼ်းၶႂ်ႈဢဝ်တူဝ်လွတ်ႈ မၼ်းၵူဝ်မၢၼ်ႈမႃးႁႃဢပျတ်ႈတၢင်းၽိတ်းမၼ်းၼေႃႈ။ ၵွပ်ႈပိူဝ်ႈဝႃႈ မၼ်းလႆႈလၵ်ႉၸွႆႈထႅမ်ၵွင်ႈၵၢင်ႇလၢၵ်ႈၼၢၵ်ႈ တင်းၶူဝ်းၶဵဝ်ၶဝ် ပလွင်ၶဝ် ၶၢင်ၶဝ် ပဢူဝ်းၶဝ် ၸိူဝ်းၼႆႉ ယိုဝ်းမၢၼ်ႈ မၼ်းႁဵတ်းၼမ်ႉလၼ်ႈလႆႈၽိူင်း ၸွႆႈထႅမ်မၢၼ်ႈ ဢမ်ႇၸႂ်ႈ ၸွႆႈထႅမ်ၸုမ်းယိပ်းၵွင်ႈၸၢဝ်းၶိူဝ်း ၸိူဝ်းၼႆႉ ႁႂ်ႈယိုဝ်းမၢၼ်ႈ။ တႄႇဝႃႈ မၢၼ်ႈၵေႃႈႁူႉယူႇၶႃႈၼေႃႈ ႁူႉ ႁၼ်ဢမ်ႇႁူႉ ပိူၼ်ႈဝႃႈၼၼ်ၼၼ်ႉၶႃႈၼႃႇ။ ပိူၼ်ႈလမ်ၼမ်ႉယၵ်ႉမိုဝ်းၵၼ် တႄႇဝႃႈ မၢၼ်ႈၼႆႉႁူႉယူႇဝႃႈၼႆႉ လၵ်ႉၸွႆႈထႅမ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸိူဝ်းၼႆႉ ဝႃႈ ၵမ်းၼႆႉ မၢၼ်ႈလႄႈတင်းပလွင်ၶဝ် ၵူဝ်းၵၢင်ႉၶဝ် ၵမ်းၵမ်းၵႂႃႇဢုပ်ႇမိူင်းၶႄႇ မိူင်းၶႄႇၵေႃႈႁဵတ်းၵူၼ်းၵၢင်ပၼ်ႁဝ်း ႁႂ်ႈၶဝ်ငူပ်ႉငီႉၵၼ် ငူပ်ႉငီႉတၢၼ်ႇႁိုဝ်ဢမ်ႇလႆႈ ငူပ်ႉငီႉတၢၼ်ႇႁိုဝ်ဢမ်ႇလႆႈ ၵွပ်ႈပိူဝ်ႈဝႃႈ ဝႃႉၼႆႉၵေႃႈ တိုၵ်ႉလၵ်ႉၸွႆႈၵွင်ႈၵၢင်ႇၼၵ်းၼၵ်းၼၼ်ႉၶႃႈၼႃႇ။ ၵမ်းလိုၼ်းသုတ်းသုတ်းမႃးၼႆႉ ၶႄႇၼႆႉယိုတ်းပႅတ်ႈငိုၼ်းဝႃႉၼၼ်ႉၶႃႈၼႃႇ ၼမ်တႄႉၼမ်ဝႃႈၶႃႈၼႃႇ။ ဝႃႉၼႆႉ ၸင်ႇၵွႆႈယိုတ်းၵႂႃႇၼၼ်ႉၶႃႈၼႃႇ ၸင်ႇၵွႆႈႁွင်ႉဢဝ်ၸုမ်း SSPP ၶူဝ်းၶဵဝ်ၶဝ် ၸုမ်းဝႃႉၶဝ် ၸုမ်းၵူဝ်းၵၢင်ႉၶဝ် ပလွင်ၶဝ် ၵႂႃႇတီႈမိူင်းၶႄႇႁေလႄႈဝႃႈ ၵႂႃႇတီႈပၢင်သၢင်းႁေလႄႈဝႃႈ တေဢဝ်ၼႆႉၵႂႃႇ ႁဝ်းတေၵိုတ်းယိုတ်းလွင်ႈၸွႆႈထႅမ်ယဝ်ႉၼႆၼႃႇ။ ၵွပ်ႈပိူဝ်ႈဝႃႈ ဝႃႉၼႆႉ ၶႄႇယိုတ်းပႅတ်ႈငိုၼ်းၶဝ်ၵႂႃႇၼၼ်ႉၶႃႈၼႃႇ။ မၼ်းပဵၼ် ဝႃႉၼႆႉၵႂႃႇ ဢဝ်ငိုၼ်းလူႇပၼ်မၢၼ်ႈၼၼ်ႉၶႃႈၼႃႇၼေႃႈ။ ၶဝ်ဝႃႈလႆႈၶဝ်လူႇတၢၼ်းၼႆၼၼ်ႉၶႃႈၼႃႇ။ ဢၼ်ၸွႆႈထႅမ်ဢီႈသင်တႄႉၶႃႈ ၵေႃႈပေႃးလိုမ်း ၸွႆႈထႅမ် ၼၼ်ႉၼႃႇ။ မၼ်းလူဝ်ႇလႆႈမေႃလဵၼ်ႈၸွမ်းငဝ်းလၢႆးမၼ်းၶႃႈ ၵၢၼ်မိူင်းၼႆႉၶႃႈၼႃႇ။ ပႃႇတီႇသိူဝ်ၽိူၵ်ႇ လူင်းလိူၵ်ႈတင်ႈပီၼႆႉ ႁဝ်းၶႃႈၵေႃႈယိၼ်းလီ ႁူမ်ၸူမ်းၸွမ်းၶဝ်ၸဝ်ႈၶႃႈၼေႃႈ။ ပႃႇတီႇႁူဝ်သိူဝ် ဢမ်ႇလူင်းလိူၵ်ႈတင်ႈယဝ်ႉၼႆၵေႃႈ လီယူႇၶႃႈၼႃႇ။ မၼ်းလီၸိူင်ႉႁိုဝ်ၼႆ သင်ၸိူဝ်ႉဝႃႈ ပႃႇတီႇႁူဝ်သိူဝ်လႄႈ သိူဝ်ၽိူၵ်ႇ လူင်းလိူၵ်ႈတင်ႈၸွမ်းၵၼ်ထႅင်ႈၼႆ ႁဝ်းၶႃႈတေလႆႈၵၢၼ်ႉပိူၼ်ႈထႅင်ႈၶႃႈ။ မိူၼ်ၸိူင်ႉၼင်ႇ ၵူၼ်းၼႂ်းမူႇဝၢၼ်ႈႁဝ်း မီး 100 ၵေႃႉၼႆၶႃႈၼႃႇ ပဵၼ်တႆးလၢႆလၢႆ 100 ၵေႃႉၼႃႇ ပေႃးမီးသွင်ပႃႇတီႇၼႆ ပိူၼ်ႈတေၵႂႃႇသႂ်ႇပၼ်ႁူဝ်သိူဝ် 50 ၵႂႃႇသႂ်ႇပၼ်သိူဝ်ၽိူၵ်ႇ 50 ၼႆၶႃႈၼႃႇ။ မၼ်းတေႁိုဝ်ၵႂႃႇပေႉပႃႇတီႇတႃႇ ပိူၼ်ႈတၢင်ႇၸိူဝ်ႉတၢင်ႇၸုမ်းထႅင်ႈၶႃႈလႃႇ။ မိူၼ်ၸိူင်ႉၼင်ႇ ပႃႇတီႇမၢၼ်ႈ ပႃႇတီႇသၢင်ႇသီႈၶဝ် ပႃႇတီႇသင်ၶဝ် ပိူၼ်ႈတေမႃးလိူၵ်ႈတင်ႈၼၼ်ႉ ပိူၼ်ႈတေမႃးၶဵင်ႇၶဵင်ႇႁဝ်းထႅင်ႈ။ ၵမ်ႈၽွင်ႈၵေႃႈ ၵႂႃႇသႂ်ႇပၼ်ပႃႇတီႇသၢင်ႇသီႈ ပႃႇတီႇမၢၼ်ႈ ႁဵတ်းၼႆၼၼ်ႉၶႃႈၼႃႇ။ မီးပႃႇတီႇသိူဝ်ၽိူၵ်ႇဢၼ်လဵဝ်ၵေႃႈ မၼ်းၵေႃႈလီယဝ်ႉၶႃႈၼေႃႈ။ ၼႆၶႃႈၼႃႇ။ မိူဝ်ႈၼႂ်းမိူင်းတႆးႁဝ်းၶႃႈ မီးပႃႇတီႇဢၼ်လဵဝ် တႆးႁဝ်းၶႃႈၵေႃႈ လူဝ်ႇလႆႈၵႂႃႇသႂ်ႇပၼ်ပႃႇတီႇသၢင်ႇသီႈၼၼ်ႉၶႃႈၼႃႇ။ ပႃႇတီႇၵၢၼ်မိူင်းဢၼ်ဝႃႈၼၼ်ႉတႄႉၵေႃႈ ႁဝ်းၶႃႈ လႆႈမႃးႁၼ်မိူင်းထႆးၼႆႉတႄႉၵေႃႈ ပိူၼ်ႈတေယူႇၶူၼ်ႉၶဝ်ႈၵၼ်မူတ်းၶႃႈ။ ၽႂ်သမ်ႉဝႃႈ ၵႂႃႇယူႇပႃႇတီႇလႂ်ၵေႃႈလႆႈၼၼ်ႉၶႃႈၼႃႇ။ ယူႇတီႈတႅၼ်းၽွင်းၶဝ်ၶႂ်ႈၵႂႃႇယူႇ။ ပႃႇတီႇတႆးႁဝ်းၶႃႈၵေႃႈ မိူၼ်ၼၼ်ၶႃႈ။ ပႃႇတီႇသိူဝ်ၽိူၵ်ႇၼႆႉၶႃႈၼႃႇ။ ပႃႇတီႇၼူၵ်ႉယုင်းၵေႃႈမိူၼ်ၵၼ်၊ ပႃႇတီႇမၢၼ်ႈၶဝ် သၢင်ႇသီႈၵေႃႈမိူၼ်ၵၼ်ၶႃႈ။ သင်ဝႃႈတႆးႁဝ်းၶႂ်ႈၵႂႃႇယူႇၼႂ်းၶဝ်ၼႆၵေႃႈသမ်ႉလႆႈ၊ သင်ဝႃႈၶႂ်ႈမႃးယူႇၼႂ်းႁဝ်းၼႆၵေႃႈသမ်ႉလႆႈၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ မိူဝ်ႈၵွၼ်ႇၼႆႉ ႁဝ်းၶႃႈပွင်ႇၸႂ်ၼႆႉ ပဵၼ်မဵဝ်းၶႃႈၼႃႇ။ ႁဝ်းၶႃႈပွင်ႇၸႂ်ဝႃႈ ပႃႇတီႇတႆးၵေႃႈ လူဝ်ႇလႆႈမီးတႆးလၢႆလၢႆၵူၺ်း၊ ဢမ်ႇလူဝ်ႇလႆႈမီးၵူၼ်းတၢင်ႇၸၢဝ်းၶိူဝ်းၼႆၼၼ်ႉၶႃႈၼႃႇ။ ပႃႇတီႇမၢၼ်ႈၵေႃႈ လူဝ်ႇလႆႈမီးမၢၼ်ႈလၢႆလၢႆၵူၺ်း၊ ဢမ်ႇလူဝ်ႇလႆႈမီးတႆးၼႆ ႁဝ်းၶႃႈပွင်ႇၸႂ်ၸိူင်ႉၼၼ်ၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးလဵပ်ႈႁဵၼ်းတူၺ်းတၢင်းမိူင်းထႆးၼႆႉ မၼ်းသႃမၢတ်ႈယူႇလႆႈၵူႈတီႈၵူႈပႃႇတီႇၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၵလႃးၶဝ်ၼႆႉ ၶဝ်လၵ်းလႅမ်ၶႃႈၼေႃႈ၊ ၼင်ႇႁိုဝ်ၶဝ်ပေႃးတေယူႇငၢႆႈသဝ်းလူမ်ၶႃႈၼေႃႈ။ ၶဝ်ၵေႃႈယူႇၼႂ်းပႃႇတီႇၼူၵ်ႉယုင်းၼႆႉ ၵေႃႈယူႇၼႂ်းပႃႇတီႇသၢင်ႇသီႈၼႆႉ ႁဵတ်းၼႆ ၵလႃးၼႆႉၶႃႈၼႃႇ။ ပေႃးဝႃႈၶဝ်ၵေႃႈလႆႈပဵၼ်လူင်ပွင်ၸိုင်ႈၵႂႃႇယဝ်ႉၼႆ ၶဝ်ၵေႃႈ မၼ်းၵေႃႈတုၵ်းယွၼ်းသုၼ်ႇလႆႈသုၼ်ႇပဵၼ်ပၼ် တႃႇၸိူဝ်ႉၶိူဝ်းၵလႃးၶဝ် ၸိူဝ်းၼႆႉလႆႈၼၼ်ႉၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၵေႃႈ မိူၼ်ၼၼ်ၶႃႈ။ မိူဝ်ႈၵွၼ်ႇၼႆႉ ႁဝ်းႁၼ်တွၵ်ႇတႃႇၸၢႆးမွၵ်ႇၶမ်း ၵႂႃႇယူႇၼႂ်းပႃႇတီႇသၢင်ႇသီႈၶႃႈၼေႃႈ။ ဢႃႇၸၢၼ်ႇၶႃႈ ယႂ်ႇပႃႇတီႇၼႆႉၶႃႈၼႃႇ ၵႂႃႇယူႇၼႂ်းပႃႇတီႇဢူးတဵင်းၸဵင်ႇၼၼ်ႉၶႃႈၼေႃႈ။ ဢူးတဵင်းၸဵင်ႇၼႆႉ ပဵၼ်ဢုၵ်ႉၵထမၼ်းၶႃႈၼေႃႈ။ ယဝ်ႉၵေႃႈ တွၵ်ႇတႃႇၸၢႆးမွၵ်ႇၶမ်း ဝဵင်းလႃႈသဵဝ်ႈၼႆႉ သမ်ႉပဵၼ်ၵႅမ်ႁူဝ်ပဝ်ႈ တူႉဢုၵ်ႉၵထၼၼ်ႉၶႃႈၼႃႇ။ ၵေႃႈ မၼ်းၸဝ်ႈၼႆႉ တုၵ်းယွၼ်းပၼ် ႁႂ်ႈပဵၼ်မႃးလူင်ပွင်ၸိုင်ႈမိူင်း ဢမ်ႇၸႂ်ႈ ၸၼ်ႉၸွမ်ပုတ်ႉထမိူင်းတႆးၼႆႉၶႃႈၼေႃႈ။ တွၵ်ႇတႃႇၸၢႆးမွၵ်ႇၶမ်းၼႆႉဝႃႈ ႁဝ်းၶႃႈယိၼ်းၶၢဝ်ႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈၵေႃႈ ၸူမ်းၸွမ်းတွၵ်ႇတႃႇၸၢႆးမွၵ်ႇၶမ်းယူႇၶႃႈၼေႃႈ။ မိူဝ်ႈၵွၼ်ႇ ႁဝ်းၶႃႈဢမ်ႇပွင်ႇၸႂ်ၶႃႈၼေႃႈ၊ ႁဝ်းဝႃႈ ႁဵတ်းသင်လႄႈ ၵူၼ်းတႆးႁဝ်းၼႆႉ ၵႂႃႇယူႇၼႂ်းပႃႇတီႇမၢၼ်ႈဢေႈ ၼႆၼၼ်ႉၶႃႈၼေႃႈ။ ဢၵျွင်းဝႃႈ ပေႃးဝႃႈၶဝ်ၵႂႃႇယူႇၼႂ်းပႃႇတီႇမၢၼ်ႈ ၶဝ်တုၵ်းယွၼ်းပၼ်သုၼ်ႇလႆႈသုၼ်ႇပဵၼ် တွၼ်ႈတႃႇမိူင်းတႆးႁဝ်းၼႆၵေႃႈ သမ်ႉပဵၼ်ၽွၼ်းလီ တွၼ်ႈတႃႇတႆးႁဝ်းၼၼ်ႉၶႃႈၼႃႇ။ ပေႃးတေဢဝ်လၢႆးတိုဝ်ႉလၢႆးတၼ် လၢႆးႁုၵ်ႉလၢႆးႁၢႆႉႁေလႄႈ သူးၵၼ်မၢင်ၵၼ်ဝေႃးၼႆ ၸိုင်မိူင်းၼႆႉ မၼ်းၵေႃႈတေဢမ်ႇၵတ်းယဵၼ်ႁေပွၵ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၸုမ်းယိပ်းၵွင်ႈၵၢင်ႇ လၢၵ်ႈၼၢၵ်ႈလုၵ်ႉၽိုၼ်ႉႁဝ်းၶႃႈ သူးၵၼ်မႃး ၶၢဝ်းတၢင်း 70-80 ပီၼႆႉ ဢမ်ႇႁၼ်တီႈယဝ်ႉတီႈတူဝ်ႈတီႈဝၢႆးမၼ်းလႆႈၶႃႈၼေႃႈ။ ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ လႆႈတုၵ်ႉၶ တူၵ်းၶၼ်ၼမ်ႉႁူၼမ်ႉတႃၼၼ်ႉၶႃႈၼႃႇ။ သင်ၸိူဝ်ႉဝႃႈ ၶႂ်ႈသူးပႅတ်ႈၸဝ်ႈဢႃႇၼႃႇတႄႉတႄႉ ပေႃးၼႆၸိုင် ၵူႈမူႇၵူႈၸုမ်းၼႆႉ လူဝ်ႇလႆႈယိုဝ်းပႅတ်ႈၸဝ်ႈဢႃႇၼႃႇၼၼ်ႉၶႃႈၼႃႇ။ ၼႆႉမၼ်းသမ်ႉဢမ်ႇၸႂ်ႈလူင် ယိုဝ်းၽွင်ႈ ဢမ်ႇယိုဝ်းၽွင်ႈ မိူၼ်ၸိူင်ႉၼင်ႇ ၸုမ်းလွၼ်ႇၵျွင်းၶဝ် ဢွၼ်ၵၼ်လုၵ်ႉဢဝ် လုၵ်ႉၶိုၼ်ႈ တိုၼ်ႇသၢၼ်ႇ တႃႇတေလုၵ်ႉၽိုၼ်ႉပႅတ်ႈၸဝ်ႈဢႃႇၼႃႇ။ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၸိူဝ်းၼႆႉ ႁဵတ်းမႃးပီယၢဝ်းၶၢဝ်းႁိုင်ၸိူဝ်းၼႆႉ သမ်ႉလုၵ်ႉၸွမ်းၶဝ်ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ဝႃႉၶဝ် ၸုမ်းလၢႆလၢႆၸုမ်းၶႃႈၼေႃႈ၊ ၸုမ်းဝႃႉ UWSA ၶဝ်ၼႆႉ ၸုမ်းယႂ်ႇၸုမ်းလူင်ၸိူဝ်းၼႆႉ ၶဝ်ၵေႃႈႁၵ်ႉသႃၼႃႈတီႈၶဝ်ၵူၺ်းၶႃႈၼႃႇ။ ၶဝ်ဢမ်ႇဝူၼ်ႉဝႃႈ တႃႇတေႁဵတ်းပၼ်ၵူၼ်းမိူင်းႁူမ်ႈတုမ်တင်းသဵင်ႈၼႆႉ။ မိူၼ်ၸိူင်ႉၼင်ႇ ယၢင်းၽိူၵ်ႇၶဝ် ယၢင်းလႅင်ၶဝ် ၸုမ်းၶၢင်ၶဝ် ၵူႈၸုမ်းၸုမ်းၼႆႉ ပိူၼ်ႈၶႂ်ႈလုၵ်ႉၽိုၼ်ႉပႅတ်ႈၸဝ်ႈဢႃႇၼႃႇ။ ၵူၺ်းၵႃႈ ဢၼ်ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၵမ်ႈၽွင်ႈၵေႃႈ သမ်ႉၵႂႃႇႁဵတ်းတပႄးမၢၼ်ႈ သမ်ႉၶႂ်ႈလုၵ်ႉၽိုၼ်ႉၼၼ်ႉၶႃႈၼႃႇ၊ မၼ်းၵေႃႈဢမ်ႇဢွင်ႇယၢင်ႇလႆႈ။ သင်ၸိူဝ်ႉဝႃႈ ၶႂ်ႈႁႂ်ႈမၼ်းပိၼ်ႇပႅင်းလႅၵ်ႈလၢႆႈၵႂႃႇ ၸဝ်ႈဢႃႇၼႃႇၼႆႉ ႁႂ်ႈမၼ်းၵူၼ်ႇပင်းလူႉလႅဝ်ၵႂႃႇ ႁႂ်ႈမၼ်းပဵၼ်မႃးမိူင်းတီႇမူဝ်ႇၶရေႇသီႇ ၸႅတ်ႈၸႅင်ႈၼႆ ၵူႈၸုမ်းၸုမ်းၼႆႉ လူဝ်ႇလႆႈဢွၼ်ၵၼ် ဝၢႆႇပၢၵ်ႇၵွင်ႁႃၸဝ်ႈဢႃႇၼႃႇၼၼ်ႉၶႃႈၼႃႇ။ မၼ်းဢမ်ႇၸႂ်ႈဢေႃႈ။ ၵဝ်ပႂ်ႉတူၺ်း မႂ်းပႂ်ႉတူၺ်းၵဝ် မၼ်းဢမ်ႇဢွင်ႇယၢင်ႇႁေ ပေႃးၶႃႈ။ မိူဝ်ႈလႂ်မိူဝ်ႈဝႃႈ ဢမ်ႇဢွင်ႇမႅင်ၵေႃႈ ယူႇတီႈၸဝ်ႈဢႃႇၼႃႇမၢၼ်ႈၶဝ် တမ်းဝၢင်းပၼ်ၵူၺ်းၶႃႈ။ မိူဝ်ႈလဵဝ်ၼႆႉ လူဝ်ႇလႆႈမေႃလဵၼ်ႈၵဵမ်းၵႂႃႇၸွမ်းၶဝ်ၵူၺ်း။ ၵႂၢမ်းထႆးပိူၼ်ႈဝႃႈ ပေႃးမေႃဢဝ်တူဝ်လွတ်ႈၼႆႉ ပဵၼ်ယွတ်ႈလီၼႆၼၼ်ႉၶႃႈၼေႃႈ။ လူဝ်ႇလႆႈမေႃတူဝ်လွတ်ႈၵႂႃႇၶႃႈ၊ လူဝ်ႇလႆႈပဵၼ်ယွတ်ႈလီၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ ႁၼ်လီၸွမ်းပႃႇတီႇတႆးႁဝ်း တီႈလူင်းလိူၵ်ႈတင်ႈ ၼႂ်းပီ 2025 2026 ၼႆႉယူႇၶႃႈၼေႃႈ။ ပၼ်ႁႅင်းပႃႇတီႇသိူဝ်ၽိူၵ်ႇႁဝ်းၶႃႈၶႃႈၼေႃႈ၊ ပႃႇတီႇတႆးႁဝ်းၶႃႈ။ ပီၼႆႉၼႆႉၵေႃႈ ႁႂ်ႈတၢင်တူဝ်ၵူၼ်းမိူင်းတႆးႁဝ်းၶႃႈလႄႈ ႁႂ်ႈလႆႈမႃး သုၼ်ႇလႆႈသုၼ်ႇပဵၼ် တွၼ်ႈတႃႇမိူင်းတႆးႁဝ်းၶႃႈၼေႃႈ။ တီႈလႂ် ထၼူၼ်ၶုၼ်တၢင်းဢမ်ႇလီၶႃႈၼေႃႈ၊ ၾႆးၾႃႉဢမ်ႇလႅင်းၶႃႈၼေႃႈ၊ မၢၵ်ႇၶဝ်ႈတဝ်ႈၼမ်ႉ ၵႃႈၶၼ်မၼ်းဢမ်ႇလီ ၼႆၵေႃႈ ႁႂ်ႈမေႃငူပ်ႉငီႉၵၼ် တုၵ်းယွၼ်းၵႂႃႇတၢင်းၼႂ်းသၽႃးၶႃႈၼေႃႈ။ ႁႂ်ႈလႆႈသူင်ႇၶူဝ်းၶွင်ၵႂႃႇတၢင်းမိူင်းၼွၵ်ႈၼၼ်ႉၶႃႈၼႃႇ ၼမ်ၼမ်။ သင်ၸိူဝ်ႉဝႃႈ မိူင်းမၢၼ်ႈၼႆႉ ၶႂ်ႈႁဵတ်းၵၢၼ်ပၢႆးမၢၵ်ႈမီး တဵမ်တဵမ်ထူၼ်ႈထူၼ်ႈလႄႈ ၶိုၼ်ႈယႂ်ႇမႂ်ႇသုင် ပေႃးၼႆၸိုင် မၼ်းလူဝ်ႇလႆႈႁဵတ်းပဵၼ်မိူင်းတီႇမူဝ်ႇၶရေႇသီႇ ၸႅတ်ႈၸၢင်ႇၶႃႈၼေႃႈ။ ဢဝ်ၵူၼ်းမိူင်းၼႆႉ ၶိုၼ်ႈမႃးယိပ်းၸိုင်ႈမိူင်းႁေလႄႈ ပိုတ်ႇၽၵ်းတူမိူင်းၼၼ်ႉၶႃႈၼေႃႈ။ ႁႂ်ႈပိုတ်ႇပၼ်ၸဝ်ႈလူင်းတိုၼ်းၶဝ် တၢင်းမိူင်းတႃဝၼ်းတူၵ်း မိူင်းယူးရူပ်ႉၶဝ် လၢႆလၢႆၸိုင်ႈမိူင်း မႃးလူင်းတိုၼ်းၼႂ်းမိူင်းႁူမ်ႈတုမ်ႁေလႄႈ မီးလွင်ႈၵႃႉတၢင်းၶၢႆၵၼ် ၵႂႃႇမႃးငၢႆႈႁေလႄႈ မိူင်းၼႆႉၸင်ႇၶိုၼ်ႈယႂ်ႇမႂ်ႇသုင်ၵႂႃႇၼၼ်ႉၶႃႈၼေႃႈ။ ပေႃးဢဝ်ပၢႆၵွင်ႈႁေ တဵၵ်းတဵင်ၵူၼ်းမိူင်း တႄႉၵေႃႈ မၼ်းမီးဝၼ်းၶႃႈၼေႃႈ။ မိူဝ်ႈၼႆႉမႃးၵူၺ်းၶႃႈ ၶၢဝ်းတၢင်း 70-80 ပီ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းသေၵမ်းၼႃႇၶႃႈ။ မႂ်ႇသုင်ၶႃႈ။